ၵွင်ၵေႃႈလီ မွင်းၵေႃႈလီ ၶႂ်ႈႁူႉၸိူင်ႉႁိုဝ်ၼႆၵေႃႈ တၵ်ႉထၢမ်မႃးလႆႈၶႃႈၼႃႈ။ ၶႃႈလဵပ်ႈႁဵၼ်းႁူႉႁၼ်ၼၼ်ႉ ၶႃႈတေၶတ်းၸႂ်တွပ်ႇဝႆႉပၼ်ယူႇၶႃႈ။ ယိၼ်းလီမႂ်ႇသုင်ၵူႈၵေႃႉၶႃႈ။